ၸိူဝ်းၼႆႉၵေႃႈ တေပဵၼ်ၽၵ်းၵုတ်ႇၵွင်ႉလၢႆလၢႆၶႃႈ။ ၶႃႈ ၼႆႉၶႃႈ လႆႈၵႃႈၼႆႉၶႃႈၼႃႈ။ လႆႈၽၵ်းမႅင်းၵႅင်း လႆႈၽၵ်းၵုတ်ႇၵွင်ႉဝႆႉၶႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းတေမႃး ထွၵ်ႇတူၺ်းၽၵ်း ဢၼ်ႁဝ်းၶႃႈၵႂႃႇၵဵပ်းမႃးၵႆၼၼ်ႉၶႃႈၼေႃႈ။ ၼႆႉၶႃႈ လႆႈမႃးမိူဝ်ႈၵႆႈၼႆႉၶႃႈ။ ၼႆႉၶႃႈ ၽၵ်းၵုတ်ႇၵွင်ႉၶႃႈ ဢၼ်ႁဝ်းၶႃႈ ဢွၼ်ၵၼ်ၵူႈၵေႃႉ ၵႂႃႇၵဵပ်းမႃးၵႆၵေႃႈ လႆႈမႃးမွၵ်ႈၶႃႈၼႆႉၶႃႈၼေႃႈ။ ၵေႃႈဢမ်ႇပေႃးလႆႈၼမ်ၶႃႈ ပေႃးဝႃႈ ပေႃးတေၵႅင်ၵိၼ်ၵူၺ်းမၼ်းၼႆ သမ်ႉတေဢမ်ႇပေႃးၼႆၶႃႈၼေႃႈ။ ႁဝ်းၵေႃႈတေၵႂႃႇလႅမ်ဢဝ်ၽၵ်းၼႂ်းသူၼ်ႁဝ်းမႃးသႂ်ႇၵေႃႈဢိၵ်ႇၼိုင်ႈၼႆၶႃႈ။ ၽၵ်းၼႂ်းသူၼ်ၼႆႉ မီးသင်လၢႆလၢႆၼႆၵေႃႈ တေမီးၽၵ်းပၵ်း လႄႈၵေႃႈၽၵ်းၼွႆးၼႆၶႃႈၼႃႇ။ လႄႈၵေႃႈၽၵ်းမၼ်းဢွၼ်ႇၼႆႉၼႆ မႃးသႂ်ႇတေႃႇလႄႈၵၼ်ၼႆ ႁုင်ၵိၼ်ၼႆၶႃႈၼေႃႈ။ ၵမ်းမႃး ႁဝ်းတေဢွၼ်ၵၼ်ၵႂႃႇၵဵပ်းၽၵ်းၼႂ်းသူၼ်ၶႃႈ။ မႃးၶႃႈ ၵႂႃႇၸွမ်းၵၼ်။ မူတ်ႉၸိူၵ်ႈမႃးယူႇၸွမ်းပၢႆယွတ်ႈၶႃႈၼႃႇ ၼွႆႉၼႆႉ။ ပေႃးဝႃႈႁဝ်းယၵ်ႉၼႆ ႁဝ်းလူဝ်ႇလႆႈၽႅတ်ႈပႅတ်ႈၸွမ်းႁႂ်ႈၼႆၶႃႈ မၼ်းတေမီးမူတ်ႉ။ ပေႃးႁဝ်းမိူဝ်းလိူၵ်ႈၼႆ မၼ်းတေလိူၵ်ႈပႅတ်ႈယၢပ်ႇၶႃႈ မူတ်ႉ။ ၵေႃႈဢမ်ႇထႃႈလူၼမ်ၶႃႈၼေႃႈ ဝိတ်ႉမႄႈဝတ်ႉ သလွၵ်းၵၼ်ၶႃႈ။ ၽၵ်းပၵ်းဢွၼ်ႇၼႆႉၼႆႉ ၽၵ်းၼွႆႉဢွၼ်ႇၼႆႉ ၽၵ်းၵုတ်ႇၵွင်ႈဢွၼ်ႇၼႆႉ ၽၵ်းပဝ်ႇၼႆႉ ႁဝ်းမႃးႁုင်လွၵ်းၵၼ်ၶႃႈ။ ၵူႈမွၵ်ႇဢွၼ်ႇမၼ်း ၸိူင်ႉၼႆၵေႃႈ ႁုင်လႆႈၶႃႈ။ ၼႆႉၶႃႈ မၢၵ်ႇၼွႆႉ။ သူၼ်ၸိူဝ်းၼႆႉၵေႃႈ တေပဵၼ်တူၼ်ႈမၢၵ်ႇၽိတ်ႉလိပ်းၶႃႈၼေႃႈ၊ မၢၵ်ႇၽိတ်ႉလိပ်း ၽိတ်ႉလိပ်းၵေႃႈ ႁဝ်းၶႃႈဢမ်ႇလႆႈသိုဝ်ႉၶႃႈ၊ ႁဝ်းပူၵ်ႇႁင်းၵူၺ်းမူတ်းၶႃႈ။ တၢင်းၼၼ်ႉၵေႃႈ တေပဵၼ်ၶႃၽၵ်းပၵ်း၊ ႁဝ်းတေမႃးပိၼ်ႇမၢၵ်ႇၽိတ်ႉလိပ်းဢိတ်းၼႆၶႃႈၼေႃႈ၊ တႃႇတေမိူဝ်းတမ်သႂ်ႇၽၵ်းၶဵဝ်ၵႅင်ၶႃႈ။ ၵမ်းၼႆႉၵေႃႈ ႁဝ်းတေၵႂႃႇတူၺ်းၽၵ်းပၵ်း ၽၵ်းပၵ်းမီးတၢင်းၼႆႉၶႃႈ၊ တၢင်းၼႆႉၵေႃႈမီးၶႃႈ ၽၵ်းပၵ်းႁႅင်းၶႃႈ။ ၼႆႉၶႃႈ ယွတ်ႈမၼ်း ယၵ်ႉယွတ်ႈၽၵ်းပၵ်းဢွၼ်ႇၼႆႉၼႆႉ မႃးႁုင်လေႃးၽၵ်းၼွႆႉ ၽၵ်းၵုတ်ႇၵွင်ႈၼႆႉၶႃႈၼေႃႈ။ မၢၵ်ႇပၵ်းလိူမ်ဢွၼ်ႇၶႃႈ။ ၼႆႉၶႃႈ ၼႆႉၵေႃႈၶႅမ်ႉၶႃႈ ႁုင်လေႃးၽၵ်းၶဵဝ်။ မၢၵ်ႇပၵ်းလိူမ်မီးထႅင်ႈႁူၺ်ႇ။ ၽၵ်းၼၢမ်ၵေႃႈမီးၶႃႈၼႃႇ၊ ၽၵ်းၼၢမ်ၵေႃႈ ၶႃႈႁဝ်းမႃးပူၵ်ႇဝႆႉတီႈႁိူၼ်း ၼႆႉၶႃႈ။ ၽၵ်းၼၢမ် ပေႃးဝႃႈႁဝ်းၶႂ်ႈၵိၼ်ၽၵ်းၼၢမ် ႁဝ်းဢမ်ႇလႆႈၵႂႃႇၼႂ်းထိူၼ်ႇၼေႃႈၶႃႈ၊ ၶဝ်ႈမႃးၼႂ်းသူၼ်ၵေႃႈ လႆႈၵိၼ်ၽၵ်းၼၢမ်ဢႃႈ။ ၵမ်းၼႆႉၵေႃႈ တေမႃးယၵ်ႉဢဝ်ၽၵ်းမွၼ်းဢွၼ်ႇၼႆႉ သွင်သၢမ်ယွတ်ႈ ၽၵ်းမွၼ်းၶႃႈ။ မိူဝ်းႁုင်လႄႈ ၽၵ်းၶဵဝ်ၶႃႈၼေႃႈ။ ၽၵ်းလေႃးလီး ၽၵ်းဝၢၼ် ပိူၼ်ႈဝႃႈၼၼ်ၶႃႈ။ လဵၵ်ႉလေႃးၵၼ် မဵဝ်းဢတ်း။ တူၼ်ႈၵူၺ်ႈၵေႃႈမီးၶႃႈ ၼႂ်းသူၼ်ၼႆႉၶႃႈ။ ဢေႃႈ ၼႆႉမၢၵ်ႇမၼ်ႈ မၢၵ်ႇမၼ်ႈ ၸွင်ႇၽႂ်ၵိၼ်မၢၵ်ႇမၼ်ႈၶႃႈ သုၵ်းပေႃးလႅင်ၵႂႃႇသေၶႃႈၼေႃႈ။ ၼႆႉလႅင်ၵမ်ႇလီၼႃႇၶႃႈ။ ပေႃးယဝ်ႉၶႃႈၼေႃႈ ၶႃႈၼႆႉ မႄႈဝိတ်ႉမႄႈဝတ်ႉ မႃးပွင်ၵၼ်ၵွၼ်ႇၼႃႇမႃးၶႃႈ။ မႃးလိူၵ်ႈၽၵ်းၶဵဝ်ၶႃႈၼေႃႈ။ ၽၵ်းၶဵဝ်ႁဝ်းၵဵပ်းမႃးၼၼ်ႉၶႃႈ ႁဝ်းၵေႃႈတေမႃးလိူၵ်ႈသႂ်ႇဢဝ် ဢၼ်ၵေႇမၼ်းပႅတ်ႈၶႃႈ။ သုၼ်ႇမၼ်းတီႈႁွႆးႁဝ်းယၵ်ႉၸိူင်ႉၼႆ ႁဝ်းတေယၵ်ႉပႅတ်ႈၼႆၶႃႈၼေႃႈ။ ယၵ်ႉပႅတ်ႈၼႆၵေႃႈ ႁဵတ်းလီပိတ်းပဵၼ်ပွတ်းၶႃႈ။ ၵေႃႈ ပိတ်းၼႆၶႃႈၼႃႈ၊ သၼ်ႇႁႂ်ႈသၢႆးၼႆၶႃႈ။ ၼႆၶႃႈ။ ၼႆႉၵေႃႈ ႁဝ်းတေမႃးလွၵ်ႈယႂ်ႇၽၵ်းပၵ်း။ ၽၵ်းပၵ်းၼႆႉ ပေႃးႁဝ်းတေၵႅင် ႁဝ်းလူဝ်ႇလႆႈလွၵ်ႈယႂ်ႇမၼ်းပႅတ်ႈၼႆၶႃႈ။ ပေႃးဢမ်ႇလွၵ်ႈယႂ်ႇပႅတ်ႈၼႆ မၼ်းတေၵၢႆႇ ပေႃးလီၵိၼ်ၶႃႈၼႃႈ။ ၵၢႆႇယၢဝ်းယၢဝ်းဝႆႉၶႃႈ။ ယဝ်ႉၵေႃႈ ယွတ်ႈၸိူင်ႉၼႆ မၼ်း ႁဝ်းတေယၵ်ႉပႅတ်ႈ။ ဢၼ်ၼႆႉ သမ်ႉပဵၼ်ၽၵ်းမၼ်းၶႃႈၼႃႈ၊ ၽၵ်းမၼ်း။ ဢၼ်ၼႆႉၵေႃႈ ပဵၼ်မၢၵ်ႇပၵ်းတိူမ်ၶႃႈ။ ႁဝ်းၵေႃႈ တေၽႃႇပဵၼ်ၸိၵ်း ပဵၼ်ၸိၵ်း ပဵၼ်သွင်ၽၢၵ်ႇၼႆၶႃႈၼေႃႈ။ ၵိပ်ႇႁႂ်ႈၼႆၼႆၶႃႈ။ ၵေႃႈဝၢင်းႁႂ်ႈ ၵေႃႈလိူဝ်ၽၵ်းၼွႆႉ သွင်သၢမ်ယွတ်ႈ။ ဢၼ်ၼႆႉၵေႃႈ လိူၵ်ႈၵႅဝ်ႈၶႃႈ မၢၵ်ႇပၵ်း ၽၵ်းပၵ်းၼွႆႉ။ ၵမ်းၼႆႉ ႁဝ်းၵေႃႈတေသုၵ်ႈၼမ်ႉ။ ၵမ်းၼႆႉၵေႃႈ တေမႃးတမ်မၢၵ်ႇၽိတ်ႉလိပ်းၶႃႈ မၢၵ်ႇၽိတ်ႉလိပ်း ၼႆႉၶႃႈ လိပ်းၵေႃႈ ပိတ်းသႂ်ႇၼႆႉၶႃႈ။ ယဝ်ႉၵေႃႈမႃး ၵိူဝ်ၶႃႈၼႃႈ သႂ်ႇလေႃးၵၼ်။ ၼမ်ႉပႃၽွင်ၶႃႈ ၽွင်ဝၢၼ်ၼႃႈ။ ထူဝ်ႇၼဝ်ႈၶႃႈ ၽွင်ထူဝ်ႇၼဝ်ႈ တႆးထူဝ်ႇၼဝ်ႈၶႃႈၼႃႈ ယႃႇလိုမ်းထူဝ်ႇၼဝ်ႈၶႃႈ။ ႁဝ်းၵေႃႈတေမႃးသႂ်ႇၽၵ်းမီႇၶၢဝ်ဢွၼ်ႇ ဢိတ်းဢွတ်းၼႆၶႃႈၼႃႈ ၶိုဝ်းမၼ်းႁွမ်ၶႃႈ။ ၶိူင်ႈၵရိယႃႇ သႂ်ႇမႃးၼႂ်းၼႆႉမူတ်းယဝ်ႉၶႃႈ။ ၵမ်းၼႆႉၵေႃႈ ႁဝ်းတေမႃးသႂ်ႇၾႆး။ သႂ်ႇၾႆးတင်းၼမ်ႉမွင်းၶႃႈၼေႃႈ။ ဝႃႈၾႆးၵေႃႈ ႁဝ်းသႂ်ႇၾႆးမုၵ်ႉၶႃႈ ၾႆးၽိုၼ်း။ ဢၼ်ၼႆႉၵေႃႈ ၾႆးၾႃႉသမ်ႉဝၢတ်ႇၼႆၶႃႈၼေႃႈ လပ်းသိင်ႇယိုတ်းၶႃႈ။ ၼႆႉၶႃႈ ႁဝ်းတမ်ဝႆႉ ၶိူင်ႈၵရိယႃႇမၼ်း။ ၵမ်းၼႆႉၵေႃႈ တေမႃးသႂ်ႇမၢၵ်ႇပၵ်းမၼ်းတင်းၶႃႈ မၢၵ်ႇပၵ်းမၢၵ်ႇၼွႆ။ ၼႆႉၶႃႈ မိူဝ်ႈလဵဝ်ၵေႃႈ မၼ်းၶႂ်ႈလပ်းသိင်ႇမႃးၶႃႈၼႃႇ ပေႃးဝႃႈၾႆးၾႃႉႁဝ်းၵေႃႈ သမ်ႉဝွတ်ႇၵႂႃႇၸိူင်ႉၼႆၶႃႈ။ ဢဝ်ၼေႃႈ ၼမ်ႉပႆႇၽူတ်ႉၶႃႈ။ ဢၼ်ၼႆႉၵေႃႈ တႃႇႁဵတ်းၼမ်ႉၽိတ်ႉသူမ်ႈ ၵပ်းၽၵ်းၶဵဝ်ၵႅင်ၶႃႈ။ ႁဝ်းမႃးတူၺ်းလၢႆးႁဵတ်းၼမ်ႉၽိတ်ႉသူမ်ႈၶႃႈၼႃႇ။ ၼႆႉၵေႃႈ တေပဵၼ်လၢႆးႁဵတ်းၼမ်ႉၽိတ်ႉသူမ်ႈ ၵပ်းၽၵ်းၶဵဝ် တင်းပီႈၼွင်ႉတႆး တင်းဝတ်ႉဢွၵ်ႇၶူင်းၶဝ်ၼႆႉၼႃႇ။ ၼႆႉၵေႃႈ ႁဝ်းတေမႃးပိုတ်ႇတူၺ်းမေႃႈၽၵ်း ဢေႃႈ ၽူတ်ႉဢေႃႈၶႃႈ။ ပေႃးဝႃႈမၼ်းၽူတ်ႉယဝ်ႉၼႆၵေႃႈ ႁဝ်းတေပိုတ်ႇၼႆႉ မၼ်းမၢၵ်ႇပၵ်းမၼ်း မၢၵ်ႇၼွႆမၼ်း လၢၼ်ႇၼိုင်ႈၶႃႈၼေႃႈ။ ဢဝ်မႃး ႁဝ်းၸင်ႇၵွႆႈၶိုၼ်းသႂ်ႇၽၵ်းမၼ်းၶႃႈ။ ဢဝ်တူၺ်းမၢၵ်ႇၼွႆၶႃႈ။ ဢူဝ်ႈ ပဵၼ်လၢၼ်ႇ သႂ်ႇမၢၵ်ႇၶီႈလိပ်း သႂ်ႇမွၵ်ႇမွၵ်ႇၶႃႈ။ ၽၵ်းၵေႃႈ ဢမ်ႇၶႂ်ႈမီးသူမ်ႈၼႃႇ၊ မၼ်းပဵၼ်မၢၵ်ႇၽၢၼ်ႇၼုမ်ႇ။ ၼမ်ႉယၢင်ႇၼၼ်ႉ ၼမ်ႉပႃၼေႃႈ၊ သႂ်ႇၼမ်ႉပႃ ၼမ်ႉပႃလႄႈၵိူဝ်၊ ၼမ်ႉပႃလႄႈၵိူဝ်ဝႆႉၶႃႈၼေႃႈ၊ တေလႆႈသႂ်ႇ ယဝ်ႉၵေႃႈ ၵူၼ်းႁႂ်ႈၶဝ်ႈၵၼ်။ ဢၼ်ၼႆႉ ၵပ်းၽၵ်းၶဵဝ်ၼႆႉ ၶႅမ်ႉၼႃႇၶႃႈ၊ လမ်ႇၼႃႇၶႃႈ။ လဵပ်ႈလႄႈ ၸိမ်းတူၺ်းၶႃႈ။ သႂ်ႇလႄႈ သႂ်ႇ ၸိမ်းၼႆႉ။ ၼမ်ႉဢိၵ်ႇ ၼႆႉဢႃႈ ၸိမ်းတူၺ်းလူး ၸိမ်းတူၺ်းလူး။ ထႅင်ႈၸၢင်ႈ ၵိုင်ႇၸၢင်ႈဢိတ်းၶႃႈၼႃႇ ႁႂ်ႈထႅင်ႈၵိုင်ႇၶႃႈ။ ဢူဝ်ႈ ၵိုင်ႇ ၵိုင်ႇ။ မွမ် မွမ် မႃးလူး မွမ် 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 မွမ်။ ၽၵ်းပျေႃႇ ပၵ်းဝၢၼ် ၼမ်ၼေႃႈ။